မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၼႆၶႃႈ။ တူၼ်ႈမႆႉယွင်ႇယဵၼ်း ပဵၼ်သီၶမ်း ႁိူဝ်းလူင်ၵႂႃႇဝၢႆးသေ ၺႃးၼမ်ႉဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 3 ပီ 2025 တၢင်းၾၢႆႇၽူႈသိုဝ်ႇၶၢဝ်ႇ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ တီႈဝတ်ႉပႃႇၼွင်ၶျၢင်းၶၢဝ် ဢိူင်ႇၶွၼ်သၢႆ ၸႄႈဝဵင်းၵူႇၵႅဝ်ႈ ၸႄႈတွၼ်ႈဢူးတွၼ်းထႃးၼီးၶႃႈ မီးတူၼ်ႈမႆႉယွင်ႇ လၢၵ်ႇလၢၵ်ႇလၢႆးလၢႆးၼႆဢေႃႈ။ ယွၼ်ႉပိူဝ်ႈဝႃႈ တူၼ်ႈမၼ်းၼၼ်ႉၶႃႈၼႃ ယဵၼ်းပဵၼ်သီၶမ်း ႁိူဝ်းလူင်ၵႂႃႇဝၢႆးသေ ၺႃးၼမ်ႉဝႃႈၸိူင်ႉၼႆ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇတူၺ်းၶႃႈ။ ပိူဝ်ႈဝႃႈၵႂႃႇထိုင်ယဝ်ႉၼႆၵေႃႈ မီးၵူၼ်းဝၢၼ်ႈ တီႈဢၼ်ႁပ်ႉႁူႉၶၢဝ်ႇ ဢွၼ်ၵၼ်မႃးတူၺ်းၶႃႈ။ မၢင်ၵေႃႉဢမ်ႇၸႂ်ႈၶႃႈၼေႃႈ တေလႆႈဝႃႈ တင်းၼမ်တင်းသဵင်ႈယဝ်ႉၶႃႈ ဢွၼ်ၵၼ်လၢတ်ႈဝႃႈ တင်ႈတႄႇၵိူတ်ႇမႃးၼႆႉတႄႉၵေႃႈ ဢမ်ႇတွၼ်ႉယၢမ်ႈႁၼ်မႆႉယွင်ႇ မီးတူၼ်ႈပဵၼ်သီၶမ်းၸိူင်ႉၼႆမႃးသေပွၵ်ႈၼႆၶႃႈ။ တူၼ်ႈမႆႉယွင်ႇၼႆႉ တၢင်းသုင်မၼ်းတေမီးယူႇမွၵ်ႈ 10 မဵတ်ႉၶႃႈ။ ယဝ်ႉၵေႃႈ မီးၵိင်ႇမီးၵၢၼ်ႈ မီးမၢႆႁၢင်ႈလီႁၢင်ႈငၢမ်း ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ တူၼ်ႈမၼ်းၼႆႉတႄႉၵေႃႈ မၼ်းပဵၼ်သီၶဵဝ်ဢွၼ်ႇ ႁဵတ်းၸိူင်ႉၼႆၶႃႈၼႃ မိူဝ်ႈမၼ်းပႆႇယမ်းၼမ်ႉၶႃႈ။ ပေႃးဝႃႈယမ်းၼမ်ႉမႃးယဝ်ႉၼႆၵေႃႈ မၼ်းတေယဵၼ်းပဵၼ်သီၶမ်း ႁိူဝ်းလူင်ၵႂႃႇၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈဢဝ်ၽႃႈၼႆႉၶႃႈ ၵႂႃႇၸုပ်ႇၼမ်ႉသေၵေႃႈ မႃးထူမႃးၸဵတ်ႉတီႈတူၼ်ႈမၼ်းၶႃႈ။ ပိူဝ်ႈဝႃႈၺႃးၼမ်ႉယဝ်ႉၼႆၵေႃႈ ယဵၼ်းပဵၼ်သီၶမ်း ႁိူဝ်းလူင်ၵႂႃႇ ႁၢင်ႈလီႁၢင်ႈငၢမ်းလူင်တႄႉတႄႉဝႃႈဝႃႈၸိူင်ႉၼႆၶႃႈဢေႃႈ။ ဝၢႆးလင်ၼၼ်ႉၼႆ ၵူၼ်းဝၢၼ်ႈၶဝ်ၵေႃႈဝႃႈ ဢေး လီဢၢမ်းၵႄႈလႃႇၼႆ ၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ မၼ်းပဵၼ်သီမီးဝႆႉတီႈၽႃႈယူဝ်ႉၼႆ ပိူၼ်ႈၵေႃႈၸၢမ်းဢဝ်သၢႆယၢင်ၼမ်ႉၼႆႉၶႃႈၼႃ မႃးသိတ်ႇ ဢဝ်ၼမ်ႉမႃးသိတ်ႇ မႃးႁူတ်းတူၺ်းၼႆၵေႃႈ တူၼ်ႈမၼ်းၼႆႉၵေႃႈ လိူင်မိူၼ်ၵၼ်ဝႃႈၼႃ။ ဢဝ်ၼမ်ႉပွင်ႇဝႃႈ ပေႃးဝႃႈမၼ်းၺႃးၼမ်ႉၵေႃႈ တူၼ်ႈမၼ်းၼႆႉ ယဵၼ်းပဵၼ်သီလိူင်ၶမ်း ႁိူဝ်းလူင်ၵႂႃႇၼႆၶႃႈၼေႃႈ။ ၵူၼ်းဝၢၼ်ႈၶဝ်ၵေႃႈ ပဵၼ်ဢၼ်တိုၼ်ႇတႃတိုၼ်ႇၸႂ်တႄႉတႄႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽြႃးမႁႃသုၽၼ်ႇ ဢႃႇယုလႆႈ 38 ပီၶႃႈၼေႃႈ ပဵၼ်ၸဝ်ႈၵွၼ်းဝတ်ႉ တီႈဝတ်ႉပႃႇၼွင်ၶျၢင်းၶၢဝ်ၼႆႉၵေႃႈ လၢတ်ႈဝႃႈ တိုၵ်ႉႁၼ်တူၼ်ႈဢၼ်ၼႆႉၵေႃႈ မိူဝ်ႈသိုၼ်းၼေႃႈ ၵေႃႈတေပဵၼ်ဝၼ်းထီႉ 18 ႁဵတ်းၼႆဢေႃႈ။ ဝၢႆးသေဢၼ်ၸဝ်ႈသၢင်ႇၶႃႈၼေႃႈ ႁူတ်းၼမ်ႉႁေၵေႃႈ လႆႈႁၼ်ႁဵတ်းၼႆၼၼ်ႉၼႃႇၼေႃႈ ၵေႃႈ ၶဝ်ၵေႃႈတူၵ်းၸႂ်ႁဵတ်းၸိူင်ႉၼႆၶႃႈ ပႅၵ်ႇၸႂ်တႄႉတႄႉႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈဝၼ်းထီႉ 18 ၼၼ်ႉၶႃႈ ၸဝ်ႈၵွၼ်းဝတ်ႉႁေ ၸဝ်ႈသၢင်ႇႁေၵေႃႈ ဢွၼ်ၵၼ်လုမ်းလႃး ဢဝ်မၢၵ်ႇဢိတ်ႇႁၢင်ႈၸိူဝ်းၼႆႉ မႃးၵေႃႇႁွပ်ႈတူၼ်ႈမႆႉယွင်ႇ ပိူဝ်ႈတႃႇႁႂ်ႈမၼ်းပေႃးၶႅမ်ႉလႅပ်ႈ ယဝ်ႉၵေႃႈႁၢင်ႈလီလူင်ဝႆႉႁဵတ်းၼႆၼႃႇၼေႃႈ။ တူၼ်ႈမႆႉယွင်ႇၼႆႉၵေႃႈ မီးဝႆႉတီႈဝတ်ႉဢၼ်ၼႆႉ ယဝ်ႉၵေႃႈဢၼ်ပဵၼ်ၸဝ်ႈၵွၼ်းဝတ်ႉ ၸဝ်ႈသၢင်ႇ ၸဝ်ႈၸၢင်းၶဝ်ၵေႃႈ မိူၼ်ၼင်ႇဝႃႈ ဢဝ်မၢၵ်ႇဢိတ်ႇမႃးၵေႃႇႁေ ႁႂ်ႈမၼ်းပေႃးႁၢင်ႈလီႁၢင်ႈငၢမ်း ယွၼ်ႉပိူဝ်ႈဝႃႈ မႆႉယွင်ႇၼႆႉ မၼ်းပဵၼ်မႆႉယွင်ႇဢၼ်ၵိုၵ်းၵပ်းတင်းတီႈဝတ်ႉၵျွင်းတီႈၼႆႈလႄႈ ႁႂ်ႈမၼ်းပေႃးပဵၼ်မင်ႇၵလႃႇတွၼ်ႈတႃႇဝတ်ႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈ မိူဝ်ႈၽွင်းတီႈဢၼ်ၸဝ်ႈသၢင်ႇၶႃႈၼေႃႈ ဢဝ်ၽႃႈၸုပ်ႇၼမ်ႉႁေၵေႃႈ ၵႂႃႇတမ်းၵႂႃႇတိူဝ်ႉသႂ်ႇတီႈတူၼ်ႈမႆႉယွင်ႇၼၼ်ႉၶႃႈ ယဵၼ်းပဵၼ်သီလိူင်ၶမ်းၵႂႃႇၵမ်းလဵဝ်။ ၵမ်းၼႆႉ ဢၼ်ၸဝ်ႈသၢင်ႇၵေႃႈတူၵ်းၸႂ်ၶႃႈၼေႃႈ ႁွင်ႉၸဝ်ႈၵွၼ်းဝတ်ႉမႃးတူၺ်းၶႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၸဝ်ႈၵွၼ်းဝတ်ႉတႄႉၵေႃႈ ဢမ်ႇၶႂ်ႈယုမ်ႇၼေႃႈ ထၢင်ႇဝႃႈၸဝ်ႈသၢင်ႇဢွၼ်ႇၶဝ်လၢတ်ႈလဵၼ်ႈၵူၺ်းႁဵတ်းၼႆၵေႃႈ ဢမ်ႇလႆႈသူၼ်ၸႂ်ဢီႈသင်ၶႃႈၼႃ။ ၵမ်းၼႆႉၼႆ ၸဝ်ႈသၢင်ႇဢွၼ်ႇၵေႃႈ ဢဝ်ၽႃႈၼႆႉၵႂႃႇၸုပ်ႇၼမ်ႉႁေ မႃးလုပ်ႈတူၺ်းထႅင်ႈ ၽိူဝ်ႇမႃးလုပ်ႈတူၺ်းထႅင်ႈၵေႃႈ ပဵၼ်သီလိူင်ၶမ်းထႅင်ႈႁဵတ်းၼႆၼေႃႈ။ ၵမ်းၼႆႉၵေႃႈ တူၵ်းၸႂ်မိူၼ်ၵၼ်ၼေႃႈၶႃႈ ၸဝ်ႈၵွၼ်းဝတ်ႉၵေႃႈ ႁဵတ်းၼႆႁေၼႆ မိူဝ်ႈတႄႇမၼ်းၼႆႉ ၸဝ်ႈၵွၼ်းဝတ်ႉၵေႃႈ ဢမ်ႇၶႂ်ႈယုမ်ႇၶႃႈၼႃ ဝူၼ်ႉဝႃႈၵူၼ်းဝၢၼ်ႈၶဝ် ဢဝ်သီၶမ်းသီလိူင်ၼႆႉ မႃးသိတ်ႇမႃးႁၢင်ႈဝႆႉလႄႈ မၼ်းပဵၼ်ယူႇႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉၵေႃႈ ဢဝ်သၢႆယၢင် ဢဝ်ၼမ်ႉၼႆႉၶႃႈ မႃးသိတ်ႇထႅင်ႈၼႆၵေႃႈ ယဵၼ်းပဵၼ်သီလိူင်ၶမ်းထႅင်ႈႁဵတ်းၼႆၼႃ ၵေႃႈတူၵ်းၸႂ်တႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ဢမ်ႇမီးၽႂ်လႂ်ဢဝ်သီမႃးတႃးဝႆႉတီႈတူၼ်ႈမႆႉယွင်ႇၼႆႉ ၸိူင်ႉၼႆၶႃႈဢေႃႈ။ တူၼ်ႈမႆႉယွင်ႇၼႆႉ ၸဝ်ႈၵွၼ်းဝတ်ႉတႄႉၵေႃႈ ဢမ်ႇမၼ်ႈၸႂ်ၶႃႈၼေႃႈ ဝႃႈပုၵ်ႇႁင်းၵူၺ်းႁႃႉ ဢမ်ႇၼၼ်ၵေႃႈ မၼ်းဢွၵ်ႇမႃးႁင်းၵူၺ်းမၼ်း ၸွမ်းၼင်ႇသၽႃႇဝၼႆ။ ၵူၺ်းၵႃႈ ယၢမ်ႈငိၼ်းပိူၼ်ႈလၢတ်ႈၶႆႈၵၼ်တႄႉၵေႃႈဝႃႈ တင်ႈတႄႇမိူဝ်ႈၵေႃႇသၢင်ႈဝတ်ႉမႂ်ႇမႂ်ႇၼေႃႈ မႂ်ႇမႂ်ႇ ဢႃႇယုၵေႃႈ ႁိမ်းၸမ် 40 ပီၼႆၼေႃႈ။ မိူဝ်ႈဢွၼ်တၢင်းၼေႃႈ မိူဝ်ႈၸဝ်ႈၵွၼ်းဝတ်ႉ ၸဝ်ႈႁႅၵ်ႈၸဝ်ႈဢွၼ်တၢင်းၼၼ်ႉၼႆၵေႃႈ ပဵၼ်လူင်ပူႇမႆႈၼႆဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၸဝ်ႈၵေႃႈလႆႈလွၼ်ႇၵႂႃႇယဝ်ႉၼႆၶႃႈ လႆႈလွၼ်ႇၵႂႃႇမိူဝ်ႈၽွင်းပီ 2564 ၼႆႉဢေႃႈ။ မိူဝ်ႈလဵဝ်ပီပုတ်ႉထၵေႃႈ 2568 ၶႃႈ။ လူင်ပူႇမႆႈၼႆႉၼေႃႈ ၵေႃႈတေလႆႈဝႃႈပဵၼ်တပႄးၶွင်လူင်ပူႇဢွၼ်ႇၼေႃႈ။ လူင်ပူႇဢွၼ်ႇ သမ်ႉပဵၼ်တပႄးၶွင်လူင်ပူႇမၼ်ႈ လူင်ပူႇမၼ်ႈၼႆၶႃႈ။ ႁဵတ်းၼႆႁေၵေႃႈ ၸွမ်းၼင်ႇၵူၼ်းဝၢၼ်ႈၶဝ် ပိူၼ်ႈၶႆႈၼႄၵၼ်မႃးၶႃႈၼေႃႈ မိူဝ်ႈဢွၼ်တၢင်းၵွၼ်ႇတီႈလူင်ပူႇမႆႈ တေမႃးသၢင်ႈဝတ်ႉတီႈၼႆႈမႂ်ႇမႂ်ႇၼၼ်ႉၼႆၶႃႈ။ မၼ်းၸဝ်ႈၼႆႉၵေႃႈလႆႈၽႃႇဝၼႃႇ ဝၢႆးသေၽႃႇဝၼႃႇယဝ်ႉၼႆၵေႃႈ လႆႈႁၼ်ၶႃႈၼေႃႈ လႆႈႁၼ်လူင်ပူႇမၼ်ႈၼႆႉၼေႃႈ ပႆၶဝ်ႈမႃးတီႈၼႂ်းဝတ်ႉ ႁေၵေႃႈမီးတၵႃႇသတ်ႉထႃးၼႆႉ ၼုင်ႈတင်းသိူဝ်ႈၶူဝ်းၶၢဝ် ႁေၵေႃႈ ပႆမႃးၸွမ်းတၢင်းလင်ၸဝ်ႈႁဵတ်းၼႆၼႃႇ။ ၵမ်းၼႆႉ လူင်ပူႇမႆႈၼႆႉၵေႃႈ လႆႈထၢမ်လူင်ပူႇမၼ်ႈၼၼ်ႉၼႃႇၼေႃႈဝႃႈ ၸဝ်ႈမႃးႁဵတ်းသင်တီႈၼႆႈ မၼ်းတုၵ်ႉၶယၢပ်ႇၽိုတ်ႇၼႃႇၼႆ။ လူင်ပူႇမၼ်ႈၵေႃႈတွပ်ႇဝႃႈ ႁဝ်းတေမႃးယူႇတီႈၼႆႈၸွမ်းသူၸဝ်ႈဢိူဝ်ႈ ႁဵတ်းၼႆ။ ဝႃႈႁဵတ်းၼႆၼႆဝႃႈ ၽိူဝ်ႇဝႃႈထႅင်ႈဝၼ်းၼိုင်ႈမႃးၼႆၼေႃႈ ၵေႃႈမီးယၢတ်ႈယူမ်း ဢၼ်တီႈယၢမ်ႈၶၢမ်ႇသၢင်ႇၶၢမ်ႇၸၢင်း ၸွမ်းလူင်ပူႇမၼ်ႈၵေႃႈ မႃးႁႃမၼ်းၸဝ်ႈႁေ ပေႃးယဝ်ႉၵေႃႈ ဢဝ် တေလႆႈဝႃႈ ၶဵဝ်ႇ ၽႃႈၶဵဝ်ႇၸဝ်ႈၶႃႈၼေႃႈ မႃးပၼ်ၸွမ်း ႁဵတ်းၸိူင်ႉၼႆၶႃႈ။ တွၼ်ႈတႃႇတူၼ်ႈမႆႉၺွင်ႇသီၶမ်းၸိူင်ႉၼႆၼႆႉၼႆၶႃႈၼေႃႈ ယူႇတီႈၸဝ်ႈၵွၼ်းဝတ်ႉတႄႉၵေႃႈ ဝူၼ်ႉဝႃႈ မၼ်းပႅၵ်ႇႁူပႅၵ်ႇတႃတႄႉတႄႉၼၼ်ႉၼႃႇၼေႃႈ။ ပေႃးဝႃႈဢဝ်တၢင်းယုမ်ႇယမ်ဝႃႈယဝ်ႉၵေႃႈ တီႈဝတ်ႉၼႆႉ တေလႆႈဝႃႈၸိူင်ႉႁိုဝ် ဝႆႈၽြႃးတွၼ်ၸဝ်ႉတွၼ်ယဵၼ် ယူႇတႃႇသေႇ ႁဵတ်းၸွမ်းၼင်ႇ ပိူင်တိုဝ်းၵမ်တႄႉတႄႉၼႆၶႃႈ။ ယွၼ်ႉပိူဝ်ႈဝႃႈပဵၼ်ဝတ်ႉပႃႇ ပဵၼ်ဝတ်ႉၵျွင်း ဝတ်ႉပႃႇၼႆၵေႃႈ ပွင်ႇဝႃႈဝတ်ႉၵျွင်းယူႇၼႂ်းပႃႇၼေႃႈ။ ႁေၵေႃႈမီးလွင်ႈဝႆႈၽြႃးယူႇတႃႇသေႇၶႃႈ။ ၸဝ်ႈတႄႉၵေႃႈယုမ်ႇယမ်ဝႃႈ တေပဵၼ်ၶုၼ်ၽီၶုၼ်သၢင် ထေႇဝတႃႇၶဝ် ဢၼုမေႃးတၼႃး မႃးၼႄၾၢင်ႁၢင်ႈ ဢီႈသင်ႁေမဵဝ်းမဵဝ်းႁိုဝ် ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဝႃႈမႃးတူၺ်းတၢင်းသၽႃႇဝတႄႉၵေႃႈ ဝူၼ်ႉဝႃႈတူၼ်ႈမႆႉၼႆႉၵေႃႈ ပဵၼ်သီၶွင်တူၼ်ႈမႆႉ ၸွမ်းၼင်ႇသၽႃႇဝႁိုဝ် ၸိူင်ႉၼႆဢေႃႈ။ ယူႇတီႈၸဝ်ႈၵွၼ်းဝတ်ႉတႄႉၵေႃႈဝႃႈ ၶႂ်ႈဝူၼ်ႉၸိူင်ႉႁိုဝ် ၶႂ်ႈယုမ်ႇၸိူင်ႉႁိုဝ်ၵေႃႈ ႁႂ်ႈတူၺ်းလၢႆတူၺ်း လၢႆပႃႈလၢႆၾၢႆႇၼၼ်ႉၼေႃႈ မၼ်းတေပဵၼ်ၾၢႆႇပၢႆးသၢႆႉႁႃႉ လွင်ႈပၢႆးယုမ်ႇယမ်ႁႃႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇမႄႈထဝ်ႈၶႃႈၼေႃႈ ၸိုဝ်ႈႁွင်ႉဝႃႈ မႄႈထဝ်ႈၶဵဝ် ဢႃႇယုလႆႈ 70 ပီ ပဵၼ်ၵူၼ်းဝၢၼ်ႈတီႈၼၼ်ႈၵေႃႈလၢတ်ႈဝႃႈ မႄႈထဝ်ႈၼႆႉၵေႃႈ ၵႆႉမႃးလူႇမႃးတၢၼ်း မႃးႁဵတ်းၵုသူဝ်ႇတၢင်းလီတီႈဝတ်ႉၼႆႉ တႃႇသေႇဝႃႈ ၵူၺ်းၵႃႈဢမ်ႇတွၼ်ႉယၢမ်ႈႁၼ်ၸိူင်ႉၼႆသေပွၵ်ႈ ၵိူတ်ႇမႃး 70 ပီၵေႃႈ ဢမ်ႇတွၼ်ႉယၢမ်ႈႁၼ်သေပွၵ်ႈၼႆၼေႃႈ။ လႆႈမႃးႁၼ်ပိူင်ပဵၼ်ၸိူင်ႉၼႆၵေႃႈ ပဵၼ်ဢၼ်တူၵ်းၸႂ်ဝႆႉယူႇ တိုၼ်ႇတႃတိုၼ်ႇၸႂ်ဝႆႉယူႇ ဝႃႈႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ပေႃးဝႃႈလၢတ်ႈလူၺ်ႈလွင်ႈမႆႉၺွင်ႇၶႃႈၼႃႇ ၶႃႈ သုၼ်ႇတူဝ်ၶႃႈတႄႉၵေႃႈ ၶႃႈယၢမ်ႈငိၼ်းၼေႃႈ ၸဵမ်မိူဝ်ႈၵေႃႉလဵၵ်ႉၼႆႉ ပိူၼ်ႈၵေႃႈၵႆႉဝႃႈၶႃႈၼေႃႈ မႆႉၺွင်ႇမႆႉႁုင်းၼႆႉ ပဵၼ်တူၼ်ႈမႆႉထွတ်ႈမႅတ်ႈႁႂ်ႈၼႆၸႂ်ႈႁႃႉ။ ၵူၺ်းၵႃႈ ႁူဝ်ယွႆႈယႅမ်ႉမၼ်းထႅင်ႈလိူဝ်ၼၼ်ႉတႄႉၵေႃႈ ၶႃႈဢမ်ႇႁူႉၶႃႈၼႃႇ။ ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈ ၼႂ်းမူႇဝၢၼ်ႈပီႈၼွင်ႉႁဝ်းၶႃႈလူး သမ်ႉမီးလွင်ႈတၢင်းယုမ်ႇယမ်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈမႆႉၺွင်ႇၼႆႉၼႆၶႃႈၼေႃႈ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈၸိူင်ႉၼႆၶႃႈ။ ၶႃႈၵႂႃႇၶျွင်းတူၺ်း တီႈဢၼ်ပိူၼ်ႈမႃးပၼ်တၢင်းႁၼ်ထိုင်ၼေႃႈ ၵမ်ႈၼမ်ၵူၼ်းတီႈမႃးပၼ်တၢင်းႁၼ်ထိုင်တႄႉၵေႃႈဝႃႈ သႃႇထုၼႆၸိူင်ႉၼႆ ၵမ်ႈၼမ်ယဝ်ႉၶႃႈ။ သေလႄႈ မၢင်ၵေႃႉၵေႃႈဝႃႈ မႆႉၺွင်ႇဝႃႈႁၢင်ႈဝႃႈၸိူင်ႉၼႆတႄႉၵေႃႈ မၼ်းတိုၼ်းပဵၼ်တူၼ်ႈမႆႉတီႈၵိုၵ်းပိုၼ်းလႄႈ ပဵၼ်တူၼ်ႈမႆႉဢၼ်တီႈပိူၼ်ႈ ဢီႈသင်ၵေႃႈ ၼပ်ႉယုမ်ႇယမ်ယူႇယဝ်ႉ ႁဵတ်းၸိူင်ႉၼႆၵေႃႈမီးၶႃႈဢေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ ၶႃႈၼေႃႈ ပေႃးတေလႆႈႁပ်ႉႁူႉႁပ်ႉထွမ်ႇၵၼ်ၼမ်ၼမ်ၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ႁႂ်ႈမီးမင်ႇၵလႃႇလီၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။